မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈမျၢတ်ႈၶူၼ်ႁူဝ်ယၢဝ်း ၼႆသေ မႃးလူဢၢၼ်ႇတေႃႇတႆႇၶႆႈၼႄပၼ်ၶႃႈဢေႃႈ။ ၸဝ်ႈမျၢတ်ႈၶူၼ်ႁူဝ်ယၢဝ်း။ သႃႇထု သႃႇထု သႃႇထု။ ဝၼ်းမိူဝ်ႈၼႆႉ ၶဝ်ႈပဵၼ်ဝၼ်းလီ မီးမင်ႇၵလႃႇ တဵမ်တဵမ်ထူၼ်ႈထူၼ်ႈၼႆလႄႈ ၶႃႈၼၢင်းသႅင်ၵေႃႈ ၸင်ႇတေ မူပ်ႇတူဝ် ဝၢင်းႁူဝ် ႁေႃးမိုဝ်း ၶုပ်းဝႆႈ ၽြႃး တြႃး သင်ႇၶႃႇ ရႁၢၼ်း ၸဝ်ႈမျၢတ်ႈ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ၶူင်းတႂ်ႈ ၶူင်းၼိူဝ် ၶူင်းၵၢင် သၢမ်ၶူင်း ၸဵတ်းၶူင်း ပတ်းပူင်း ၸွတ်ႇၵူႈလၢပ်ႈ ၸိူဝ်းဢၼ်မီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ဢၼ်လႆႈၵၢဝ်ႇႁႃပႃး ဢၼ်ဢမ်ႇလႆႈၵၢဝ်ႇႁႃပႃး တင်းမူတ်းတင်းသဵင်ႈ တီႈၶႃႈဢေႃႈ။ ဝဵင်းမိူင်းပၼ်ႇ ပဵၼ်ဝဵင်းဢၼ် ၵိုၵ်းပိုၼ်းႁၢင်ႈလီ ဝဵင်းၼိုင်ႈၶႃႈ။ မီးဝၼ်းၼိုင်ႈ ၼႂ်းမိူင်းပၼ်ႇ ဝၢၼ်ႈမေႃႇသူမ်ႈ မႃႇတႃႇပီႇတႃႇ ၸိုဝ်ႈလုင်းၸရေး ၵေႃးယႃႉ ပႃႈၺူဝ်ႇ လႆႈၽႂႃးတေႃႇ ႁၼ်ၼႃႈလုၵ်ႈၸၢႆး ၵိူတ်ႇမိူဝ်ႈဝၼ်းလိူၼ်ပီ 1305 ၼီႈ လိူၼ် 9 လွင်ႈ 13 ၶမ်ႈ ဝၼ်းသဝ် ထီႉ 28 လိူၼ် 8 1943 ၼၼ်ႉ ၸိုဝ်ႈတၢင်ႇ ၸၢႆးၵႃၶမ်း လႆႈၶၢမ်ႇလွင်းၶၢမ်ႇသၢင်ႇ မိူဝ်ႈပီ 1325 ၼီႈၼၼ်ႉ တီႈဝတ်ႉၵျွင်းမူၺ်တေႃႇ မိူင်းပၼ်ႇ လႆႈၸိုဝ်ႈႁွင်ႉဝႃႈ ၸဝ်ႈၼၼ်ႇတႃႇ လႆႈၶိုၼ်ႈပဵၼ်ၸဝ်ႈရႁၢၼ်း ၼႂ်းသိမ်ႇဝတ်ႉမူၺ်တေႃႇၶႃႈ။ ၵၢပ်ႈပၢၼ်မိူဝ်ႈၼၼ်ႉ ပိူၼ်ႈလႄႉၵၼ် ၽင်တဵၼ်း ၽင်ဢၢင်း သႂ်ႇဢၢင်း သွင်ႇဢၢင်း။ ၸဝ်ႈၼၼ်ႇတႃႇၵေႃႈ ပႃးဝႃႇသၼႃႇ သူင်သွင်ႇဢၢင်း ယွၼ်ႉပိူဝ်ႈ သွင်ႇဢၢင်းၼမ်သေ လႆႈၵမ်သိၼ်ၵမ်ႇမထၢၼ်း။ ဝၢႆးသေၼၼ်ႉ ၸဝ်ႈရႁၢၼ်းၼၼ်ႇတႃႇ မီးတူဝ်ၼိမ် ၸႂ်ၼိမ် ၵတ်းယဵၼ် ပွႆႇဝၢင်း ၸင်ႇဢွၵ်ႇတီႈဝတ်ႉၵျွင်းမူၺ်တေႃႇသေ ၵႂႃႇႁႃၽႃႇဝၼႃႇ ႁဵတ်းၵၢၼ်တြႃး တီႈဢၼ်ၵတ်းၵတ်းယဵၼ်ယဵၼ် ယၢၼ်ၵႆၵူၼ်း ၸွမ်းထိူၼ်ႇၸွမ်းၶိူဝ်း ၸွမ်းထမ်ႈ လႆႈၵႂႃႇဢသုၽ ၵမ်ႇမထၢၼ်း တီႈဝတ်ႉၵျွင်းၽြႃး ၼမ်ႉႁူး တႃႇ 3 ပီ။ တေလႆႈဝႃႈ ၼိုင်ႈ မၼ်းၸဝ်ႈဢွင်ႇဢၢင်း၊ သွင် ဢွင်ႇဢသုၽ ၵမ်ႇမထၢၼ်း မၼ်းၸဝ်ႈၸင်ႇလႆႈပွႆႇတူဝ် ပွႆႇၸႂ် ဢမ်ႇလူႁၼ်လုမ်းလႃး ၶၼ်ႇထႃႇတူၼ်တူဝ် ဝႆႉမၢင်တၢင်းႁဵဝ်ႇသေ ၶူၼ်ႁူဝ်ၵေႃႈဢမ်ႇထႃ ၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇၵႅတ်း ဢမ်ႇလၢတ်ႈဝႃႇၸႃႇ။ ထိုင်မႃးမိူဝ်ႈပီ 1329 ၼီႈၼၼ်ႉ မိူဝ်ႈထိုင်ၶွပ်ႈ 3 ပီယဝ်ႉ မၼ်းၸဝ်ႈ ၸင်ႇတေၶပ်ႉပႃႇၽႃႇတိၼ်ပႆၵႂႃႇမႃး ၼႂ်းမူႇဝၢၼ်ႈ ၵူၼ်းဝၢၼ်ႈၵူၼ်းမိူင်း တၵႃႇတပႄး ၸင်ႇတေဢဝ်ၽိူၼ်မွၵ်ႇ သၢင်ႇၵၢၼ်း ၸုမ်ႇမႂ်ႇမႂ်ႇ ပႂ်ႉႁပ်ႉ ၽိူဝ်ႇမၼ်းၸဝ်ႈၵႂႃႇမႃးထိုင် တီႈၵူၼ်းၸိူဝ်းပႂ်ႉႁပ်ႉမၼ်းၸဝ်ႈၼၼ်ႉ ၽူၼ်တူၵ်းႁႅင်းသေတႃႉ ဢမ်ႇယမ်မၼ်းၸဝ်ႈသေဢိတ်း။ သၢင်ႇၵၢၼ်းမၼ်းၸဝ်ႈယင်းႁႅင်ႈလီယူႇ။ ၵူၼ်းဝၢၼ်ႈၵူၼ်းမိူင်း ၸင်ႇမီးလွင်ႈၼပ်ႉယမ် ႁွင်ႉၸိုဝ်ႈဝႃႈ ၸဝ်ႈမျၢတ်ႈၶူၼ်ႁူဝ်ယၢဝ်း ၼႆၶႃႈ။ မီးဝၼ်းၼိုင်ႈ တၵႃႇၵႂႃႇလူႇၵႂႃႇဝႆႈ ၸဝ်ႈမျၢတ်ႈၶူၼ်ႁူဝ်ယၢဝ်းယဝ်ႉ လႆႈတွင်ႈထၢမ်ဝႃႈ ၸဝ်ႈႁဝ်းလၢတ်ႈၵႂၢမ်းလႆႈ ႁဵတ်းသင်လႄႈ ၸဝ်ႈႁဝ်းဢမ်ႇလၢတ်ႈၵႂၢမ်းၶႃႈ။ ၸဝ်ႈမျၢတ်ႈၶိုၼ်းတွပ်ႇပၼ်တၵႃႇၵေႃႉၼၼ်ႉဝႃႈ လၢတ်ႈၼမ်ၵေႃႈၵႂၢမ်းၼမ် လၢတ်ႈၶေႃႈၼႆႉသေ ဢမ်ႇသိုပ်ႇလၢတ်ႈသင်ထႅင်ႈ တေႃႇထိုင်ဝႃႈ တေႃႇၸဝ်ႈယႂ်ႇ လွၼ်ႉ ၼွၼ်းၽေး ၶဝ်ႈသူၼ်မၢၵ်ႇႁၵ်းၶမ်းၵႂႃႇ မိူဝ်ႈဝၼ်းထီႉ 16 လိူၼ် 8 1980 ၶႃႈယဝ်ႉ။ ပိုၼ်းၵႅပ်ႈ ၸဝ်ႈမျၢတ်ႈၼၼ်ႇတႃႇ ၶူၼ်ႁူဝ်ယၢဝ်း။ ၼိုင်ႈ ဝၼ်းလိူၼ်ပီၵိူတ်ႇ ဝၼ်းထီႉ 28 လိူၼ် 8 1943။ သွင် ၸိုဝ်ႈတႆး ၸၢႆးၵႃၶမ်း။ သၢမ် ၸိုဝ်ႈပေႃႈမႄႈ လုင်းၸရေး ၵေႃးယႃႉ ပႃႈၺူႇ။ သီႇ တီႈၵိူတ်ႇ ဝေႃႇသူမ်ႈ မိူင်းပၼ်ႇ။ ႁႃႈ ပဵၼ်ၸၢဝ်းၶိူဝ်းတႆး။ ႁူၵ်း ၽႃႇသႃႇၵိူဝ်းယမ် ၸၢဝ်းပုတ်ႉထ။ ၸဵတ်း ၸၼ်ႉထၢၼ်ႈပိင်ႇၺႃႇ ႁူင်းႁဵၼ်းမုၼ်ၸဝ်ႈ။ ပႅတ်ႇ ၼႃႈၵၢၼ်သႃႇသၼႃႇ။ ၵဝ်ႈ ၶၢဝ်ႇႁူင်လိုဝ်း ပဵၼ်ၸဝ်ႈမျၢတ်ႈမိူင်းပၼ်ႇ။ 10 ဝၼ်းသဵင်ႈၵၢမ်ႇသုတ်းမုၼ် ၶဝ်ႈသူၼ်မၢၵ်ႇႁၢၵ်ႈၶမ်း ဝၼ်းထီႉ 16 လိူၼ် 8 1980 တီႈမိူင်းပၼ်ႇၶႃႈ။ ပိုၼ်းၸဝ်ႈမျၢတ်ႈၶူၼ်ႁူဝ်ယၢဝ်းၼႆႉ ၸွမ်းလူၺ်ႈတႃႁၼ်တူဝ်ထူပ်း ၵၢၼ်လဵပ်ႈႁဵၼ်း ႁူႉႁၼ် ၶႃႈၼၢင်းသႅင်ၵေႃႇသေ တႅမ်ႈဢွၵ်ႇမႃး။ ၸိူဝ်းပႆႇလႆႈႁပ်ႉႁူႉ ႁႂ်ႈလႆႈႁပ်ႉႁူႉၸွမ်းၵၼ်ၵႂႃႇ။ ၸိူဝ်းႁူႉယဝ်ႉၵေႃႈ မီးတင်းၼမ်၊ ၸိူဝ်းလူင်ႉလႅၼ်ႇယဝ်ႉၵေႃႈ မူၼ်ႉမႄးပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။